မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ။ မိူဝ်ႈၼႆႉ ဝၼ်းထီႉ 3 လိူၼ်ထူၼ်ႈ 4 ၼႆႉၶႃႈၼေႃႈ၊ ပီၵလဵတ်ႈ 2020 ၶႃႈ။ ပီတႆးၶႃႈ 2114 ၼႆႉ မိူဝ်ႈၼႆႉ ဝၼ်းသုၵ်း ၼႆႉၶႃႈၼေႃႈ၊ ၶၢဝ်းယၢမ်း 8 မူင်း 50 ၼႃးထီး ၼႆႉၼေႃႈ၊ ၼႂ်းမိူင်းၸိုင်ႈထႆး ၵေႃႈမႃးႁူပ်ႉ မႃးထူပ်းမႃးၺႃးၵၼ် ၼႂ်းတၢင်းၶၢဝ်း ၸၢႆးၼုမ်ႇ တၢင်းပွၵ်ႈၼိုင်ႈ ၼႆႉၼေႃႈ။ ၶမ်ႈၶိုၼ်းၼႆႉၵေႃႈ လၢႆးၵၢၼ် ပုၵ်ႉတႆးတိုၼ်ႇ ၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈ ၼႆႉၼေႃႈ ၼႆႉၵေႃႈ ၵဵဝ်ႇၵပ်းလူၺ်ႈ လွင်ႈ ၵူၼ်းဢၼ်တိတ်းၸပ်း ယေႃးၵႃႇၸိူဝ်ႉမႅင်း ၶူဝ်ႇဝိတ်ႉ ၼႆႉၼေႃႈ 2019 ၽွင်းယၢမ်းမိူဝ်ႈလဵဝ် ပဵၼ်ဝႆႉၸိူင်ႉႁိုဝ် ယဝ်ႉၵေႃႈ ၵူၼ်းဢၼ်ၸပ်းယေႃးၵႃႇၸိူဝ်ႉမႅင်း ၶူဝ်ႇဝိတ်ႉ 2019 ၼႂ်းၵမ်ႇၽႃႇလူင်ၼႆႉၼႆႉ မီးဝႆႉၵႃႈႁိုဝ် ၼႆႉၼေႃႈ ႁဝ်းၶႃႈ ႁဝ်းၸၢႆးၼုမ်ႇ တေမႃးလၢတ်ႈၼႄ ၼႆႉၼေႃႈ။ တင်းမူတ်းၵေႃႈ 1 လၢၼ်ႉ ၼႆႉၼေႃႈ၊ 1,021,000 ၼႆႉၼေႃႈ၊ ၵူၼ်းဢၼ်ၸပ်းယေႃးၵႃႇ တၢင်းပဵၼ်ၸိူဝ်ႉမႅင်း ၶူဝ်ႇဝိတ်ႉ 2019 ႁႃႉ တင်းၼႂ်းလူၵ်ႈၼႆႉၼႆႉ ၼႂ်းၵမ်ႇၽႃႇၼႆႉ တင်းမူတ်းၼႆႉၼေႃႈ 1,021,037 ၵေႃႉ ၼႆႉၼေႃႈ၊ ၵူၼ်းၸပ်းယေႃးၵႃႇ တၢင်းပဵၼ်ၸိူဝ်ႉမႅင်း ၶူဝ်ႇဝိတ်ႉ 2019 ၼႆႉၼေႃႈ။ ၵူၼ်းဢၼ်တီႈ မိူင်းဢၼ်တီႈမီးၵူၼ်းၸပ်းယေႃးၵႃႇ တၢင်းပဵၼ်ၸိူဝ်ႉမႅင်း ၶူဝ်ႇဝိတ်ႉ 2019 ၼမ်လိူဝ်သေပိူၼ်ႈ မိူင်းထီႉၼိုင်ႈ ၼႆႉၼေႃႈ ၵေႃႈ ပဵၼ်မိူင်းဢမေႇရိၵၢၼ်ႇ ၼႆႉၼေႃႈ။ ၵူၼ်းဢၼ်ၸပ်းယေႃးၵႃႇ တၢင်းပဵၼ်ၸိူဝ်ႉမႅင်း ၶူဝ်ႇဝိတ်ႉ 2019 မီးယူႇ 145,380 ၵေႃႉ ၼႆႉၼေႃႈ။ မီးၵူၼ်းတၢႆယဝ်ႉ 6,095 ၵေႃႉ ၼႆႉၼေႃႈ။ ၵူၼ်းဢၼ်ႁၢႆသေ ပွၵ်ႈမိူဝ်းၶိုၼ်းႁိူၼ်း 10,411 ၵေႃႉ ၼႆႉၼေႃႈ။ မိူင်းထီႉသွင် ဢီႇတလီႇ ၼႆႉၼေႃႈ။ ဢီႇတလီႇ မီးၵူၼ်းၸပ်းယေႃးၵႃႇ တၢင်းပဵၼ် ၶူဝ်ႇဝိတ်ႉ 2019 ၼႆႉၼေႃႈ 115,242 ၵေႃႉ၊ မီးၵူၼ်းလႆႈလူႉတၢႆၵႂႃႇ 13,915 ၵေႃႉ ၼႆႉၼေႃႈ။ ၵူၼ်းဢၼ်ယူတ်းယႃႁၢႆသေ ပွၵ်ႈမိူဝ်းၶိုၼ်းႁိူၼ်း 18,278 ၵေႃႉ ၼႆႉၼေႃႈ။ ထီႉသၢမ် ပဵၼ်မိူင်းသပဵၼ်း ၼႆႉၼေႃႈ။ သပဵၼ်းၵေႃႈ မီးၵူၼ်းၸပ်းယေႃးၵႃႇ တၢင်းပဵၼ် ၶူဝ်ႇဝိတ်ႉ 2019 ယူႇ 112,065 ၵေႃႉႁႃႉ။ ၵူၼ်းဢၼ်လႆႈလူႉတၢႆၵႂႃႇ 10,348 ၵေႃႉ၊ ယူတ်းယႃႁၢႆသေ ပွၵ်ႈမိူဝ်းၶိုၼ်းႁိူၼ်း ၼႆႉၼေႃႈ 26,743 ၵေႃႉႁႃႉ။ မိူင်းထီႉသီႇ เยอรมนี ၼႆႉၼေႃႈ။ เยอรมนี မီးၵူၼ်းပဵၼ်ယေႃးၵႃႇ တၢင်းပဵၼ် ၶူဝ်ႇဝိတ်ႉ 2019 ယူႇ 84,794 ၵေႃႉႁႃႉ။ လႆႈလူႉတၢႆၵႂႃႇ 1,107 ၵေႃႉ ၼႆႉၼေႃႈ။ ယူတ်းယႃႁၢႆသေ ပွၵ်ႈမိူဝ်းၶိုၼ်းႁိူၼ်း 22,444 ၵေႃႉႁႃႉ။ မိူင်းထီႉႁႃႈ မိူင်းၶႄႇ ၼႆႉၼေႃႈ။ မိူင်းၶႄႇၵေႃႈ ၵူၼ်းဢၼ်ၸပ်းယေႃးၵႃႇ တၢင်းပဵၼ်ၼႆႉ မီးယူႇ 84,794 ၵေႃႉႁႃႉ။ လႆႈလူႉတၢႆၵႂႃႇ 3,322 ၵေႃႉႁႃႉ။ ၵူၼ်းဢၼ်ယူတ်းယႃႁၢႆသေ ပွၵ်ႈမိူဝ်းၶိုၼ်းႁိူၼ်း 76,571 ၵေႃႉ ၼႆႉၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ မိူင်းထႆး ၼႆႉၼေႃႈ။ မိူင်းထႆးၵေႃႈ ယၢမ်းလဵဝ် ၵူၼ်းဢၼ်ၸပ်းယေႃးၵႃႇ တၢင်းပဵၼ်ၸိူဝ်ႉမႅင်း ၶူဝ်ႇဝိတ်ႉ 2019 မီးယူႇ 1,978 ၵေႃႉႁႃႉ။ မၢတ်ႇၸဵပ်း ၵူၼ်းဢၼ်တေလူႉတၢႆၵႂႃႇ 19 ၵေႃႉ ၼႆႉၼေႃႈ။ ယူတ်းယႃႁၢႆသေ ပွၵ်ႈမိူဝ်းၶိုၼ်းႁိူၼ်း 581 ၵေႃႉႁႃႉ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ မိူင်းႁူမ်ႈတုမ်မိူင်းမၢၼ်ႈ ၼႆႉၼေႃႈ။ မီးၵူၼ်းဢၼ်ၸပ်းယေႃးၵႃႇ တၢင်းပဵၼ်ၸိူဝ်ႉမႅင်း ၶူဝ်ႇဝိတ်ႉ 19 ယဝ်ႉ 20 ၵေႃႉ ၼႆႉၼေႃႈ။ လႄႈၵေႃႈ လႆႈလူႉတၢႆၵႂႃႇ ၼိုင်ႈၵေႃႉ ၼႆႉၼေႃႈ။ ဢေႃႈၶႃႈ ၸိူဝ်းၼႆႉၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင် ၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ဝၼ်းဢၼ် လူင်ပွင်ၸိုင်ႈမိူင်းထႆးၼႆႉၼေႃႈ ၵေႃႉပဵၼ် ၼႃႇယူၵ်ႉရတ်ႉထမုၼ်တရီႇၼႆႉၼေႃႈ ၵေႃႈလႆႈဢွၵ်ႇပရၵၢတ်ႇဝႆႉမိူဝ်ႈဝႃးၼႆႉၼေႃႈ မိူဝ်ႈၼႆႉဝၼ်းထီႉ 3 လိူၼ်ထူၼ်ႈ 4 2025 ၸွမ်းၼင်ႇၶၢဝ်းယၢမ်းၼႆႉၼေႃႈ 10 မူင်း ၵေႃႈ 4 ထုမ်ႈၼႆႉၼေႃႈ ထိုင် 4 မူင်းၵၢင်ၼႂ်ၼႆႉၼေႃႈ ဢၼ်လႆႈမၵ်းမၼ်ႈဝႆႉၼၼ်ႉ ၵူၼ်းဢၼ်တေၵႂႃႇမႃးလႆႈၼႂ်းၶၢဝ်းယၢမ်းၼၼ်ႉၵေႃႈ တေပဵၼ်ၸဝ်ႈၼႃႈတီႈဢၼ်ၵဵဝ်ႇၶွင်ႈၽၢႆႇပၢႆးယူႇလီ ၵူၼ်းတေႃႉတၢင်ႇၶိူင်ႈၵိၼ်ယမ်ႉ ၵူၼ်းဢမ်ႇယူႇလီ ဢၼ်တေၵႂႃႇႁူင်းယႃ လၢႆၸိူဝ်းၼႆႉၵေႃႈ သင်ဝႃႈ မီးၵူၼ်းပူၼ်ႉပႅၼ်ပၵ်းပိူင်ၶေႃႈႁၢမ်ႈ တၢပ်ႈၸိုင် တေလႆႈၺႃးတၢမ်ႇတၢင်းၽိတ်း တၢမ်ႇတူၵ်းၶွၵ်ႈ 2 ပီ ဢမ်ႇၼၼ် တၢမ်ႇငိုၼ်း 40,000 ဝၢတ်ႇ။ သင်ၽိတ်းႁၢႆႉႁႅင်း တေၸၢင်ႈၺႃးတင်းတၢမ်ႇငိုၼ်းလႄႈ တၢမ်ႇတူၵ်းၶွၵ်ႈၶင် တင်းသွင်မဵဝ်းလႄႈ မိူဝ်ႈဝႃးဝၼ်းထီႉ 2 လိူၼ်ထူၼ်ႈ 4 2020 ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႊဝိတ်ႉ 2019 တီႈမိူင်းထႆး တင်းမူတ်းမီးယူႇ 1,875 ၵေႃႉ၊ ၵူၼ်းလႆႈလူႉတၢႆၵႂႃႇ တင်းမူတ်းမီးယူႇ 15 ၵေႃႉၼႆယဝ်ႉၼႆၼေႃႈ။ ၼွၵ်ႈလိူဝ်သေၼၼ်ႉ ၸွမ်ၽွင်းလူင်မိူင်းထႆး လၢတ်ႈထႅင်ႈဝႃႈ သင်ငဝ်းလၢႆးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႊဝိတ်ႉ 2019 ၼမ်ၶိုၼ်ႈမႃးထႅင်ႈ ပေႃးၼႆၸိုင် တေသိုပ်ႇပိုၼ်ၽၢဝ်ႇၸႂ်ႉတိုဝ်း ပိူင်ၵုမ်းၵမ်ဝၢၼ်ႈမိူင်း ၸွမ်းမၢႆမီႈငဝ်းလၢႆး ၶိုၵ်ႉၶၼ်ႉသုင်သုတ်း ၶိူဝ်ႇၾိဝ်ႇ ႁၢဝ်ႈႁႅင်းလိူဝ်ၵဝ်ႇထႅင်ႈၼႆယူႇယဝ်ႉၼႆၼေႃႈ။ ဢၼ်ၼႆႉၵေႃႈ ဢိင်ဢဝ်မႃးတီႈၶၢဝ်ႇၶွင်ဝႅပ်ႉသၢႆႉတႆးလွတ်ႈလႅဝ်း တႅမ်ႈတၢင်ႇဝႆႉႁႃပီႈၼွင်ႉတႆးၽႅၼ်ႇလိၼ်ယဝ်ႉၶႃႈၼႆၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶၢဝ်းယၢမ်း 10 မူင်း ႁိုဝ်ဝႃႈ 4 ထုမ်ႈၼႆၼေႃႈ လူင်ပွင်ၸိုင်ႈမိူင်းထႆးၵေႃႈ ပရၵၢတ်ႇၶိူဝ်ႇၾိဝ်ႇၼႆၼေႃႈ ဢမ်ႇပၼ်ၵူၼ်းဝၢၼ်ႈၵူၼ်းမိူင်း ဢွၵ်ႇႁေႃဢွၵ်ႇႁိူၼ်း ၵႂႃႇတၢင်းၼၼ်ႉမႃးတၢင်းၼႆႉလႆႈယဝ်ႉၼႆၼေႃႈ။ သင်ဝႃႈ ၽႂ်ၽူႈလႂ်ၽႃႈၽိုၼ်သေလႄႈ ဢွၵ်ႇၵႂႃႇၼွၵ်ႈႁိူၼ်းၼွၵ်ႈယေးၼႆၼေႃႈ ဢၼ်ၼႆႉၶႃႈ တေလႆႈၺႃးတၢမ်ႇၶွၵ်ႈ 2 ပီၼႆၼေႃႈ ဢမ်ႇၼၼ် တေလႆႈၺႃးတၢမ်ႇငိုၼ်း 40,000 ဝၢတ်ႇႁႃႉ ပီႈၼွင်ႉတႆးၽႅၼ်ႇလိၼ်ယဝ်ႉၶႃႈ။ ၼႆႉၵေႃႈ ႁပ်ႉႁူႉၵၼ်ဝႆႉၼႆႁႃႉၼေႃႈ ႁဝ်းၶႃႈ ယႃႇပေၵႂႃႇတၢင်းလႂ်မႃးတၢင်းလႂ်ယဝ်ႉၶႃႈ။ သင်ဝႃႈၶၢဝ်းယၢမ်း 10 မူင်းထိုင် 4 မူင်းၵၢင်ၼႂ်ၼႆၼေႃႈ ဢမ်ႇၼၼ် 4 ထုမ်ႈၼႆၼေႃႈ ထိုင်တီ 4 ၵၢင်ၼႂ်ၸဝ်ႉၶႃႈ။ ပီႈၼွင်ႉတႆးၽႅၼ်ႇလိၼ်ယဝ်ႉၶႃႈ ယႃႇပေဢွၵ်ႇၵႂႃႇတၢင်းလႂ်ၵၼ်ၼႆၼေႃႈ ယူႇဝႆႉႁိူၼ်းၽႂ်ႁိူၼ်းမၼ်း တေလီတီႈသုတ်းၶႃႈ ဝၼ်းမိူဝ်ႈၼႆႉၼႆၼေႃႈ။ ၵွပ်ႈဝႃႈ ငဝ်းလၢႆးယေႃးၵႃႇတၢင်းပဵၼ် ၸိူဝ်ႉမႅင်းၶူဝ်ႊဝိတ်ႉ 2019 ဢမ်ႇပေႃးၶႂ်ႈၶႅမ်ႉလႅပ်ႈလီၼႆၼေႃႈ ၵွပ်ႈဝႃႈ မီးၵူၼ်းၸပ်းယေႃးၵႃႇတၢင်းပဵၼ်ၸိူဝ်ႉမႅင်း ၶူဝ်ႊဝိတ်ႉ 2019 ၼႆႉၵေႃႈ 1,978 ၵေႃႉယဝ်ႉၼႆၼေႃႈ လႆႈလူႉတၢႆၵႂႃႇ 19 ၵေႃႉ ယူတ်းယႃႁၢႆသေ ပွၵ်ႈမိူဝ်းၶိုၼ်းႁိူၼ်း 581 ၵေႃႉၼႆၼေႃႈ။ ဢေႃႈၶႃႈ။ သိုပ်ႇသေၼႆႉ ႁဝ်းၵေႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆႉၼေႃႈ။ သိုၵ်း TNLA ၼႆႉၼေႃႈ တိုၵ်းယွၼ်းၶွၼ်ႇ ၸဝ်ႈၶွင်လၢၼ်ႉၶၢႆၶဝ်ႈၽၵ်း ဢမ်ႇလႆႈလႄႈ ဢဝ်မၢၵ်ႇပွႆႇသႂ်ႇၼႃႈလၢၼ်ႉၼႆႉၼေႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 4 2020 ယၢမ်းၵၢင်ၶိုၼ်းၼႆႉၼေႃႈ သိုၵ်း TNLA တိုၵ်းတဵင်ယွၼ်းၶွၼ်ႇ ၸဝ်ႈၶွင်လၢၼ်ႉၶၢႆၶဝ်ႈၽၵ်း ၼႂ်းၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ ဢမ်ႇလႆႈလႄႈ ဢဝ်မၢၵ်ႇပွႆႇၼႃႈလၢၼ်ႉ ႁဵတ်းႁႂ်ႈၶူဝ်းၶွင်ပေႃႈမႄႈၵူၼ်းမိူင်း လူႉလႅဝ်ပႃးၵမ်ႈၽွင်ႈ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ တီႈဢၼ်သိုၵ်း TNLA ဢဝ်မၢၵ်ႇပွႆႇၼၼ်ႉၼႃႇ ပဵၼ်တၢင်းၼႃႈလၢၼ်ႉၶၢႆၶဝ်ႈၽၵ်း ဢိၵ်ႇတင်း ပီႇယႃႇဝႃႇ လဝ်ႈဝႃႇ ၼႆၸိူဝ်းၼႆႉ တီႈပၢၵ်ႇ 5 လၵ်း ပဵၼ်ၼႂ်းၵဵဝ်ႇသဵၼ်ႈတၢင်းဢၼ်ၼိုင်ႈ ဝႃႈၼႆ။ ပဵၼ်ၵႂႃႇယၢမ်းၵၢင်ၶိုၼ်း မွၵ်ႈၶၢဝ်းယၢမ်း 9 မူင်း ၵူၼ်းမိူင်းဢၼ်ၵႂႃႇမႃး တီႈၼိူဝ်သဵၼ်ႈတၢင်းၸွမ်းၵဵဝ်ႇ ဢမ်ႇမီးယဝ်ႉလႄႈ ၵူၼ်းမိူင်းတႄႉၵေႃႈ ဢမ်ႇမီးလွင်ႈတိူဝ်ႉမၢတ်ႇၸဵပ်းသင် ဝႃႈၼႆ။ ႁဝ်းၶႃႈလႆႈႁူႉတႄႉ သိုၵ်း TNLA တိုၵ်းတဵင်ယွၼ်းၶွၼ်ႇ ဢမ်ႇလႆႈလႄႈ ၸင်ႇဢဝ်မၢၵ်ႇပွႆႇသႂ်ႇၼႃႈလၢၼ်ႉ ဝႃႈၼႆ။ ယင်းသိုပ်ႇလၢတ်ႈထႅင်ႈဝႃႈ လၢၼ်ႉၶၢႆၶဝ်ႈၽၵ်း ဢၼ်သိုၵ်း TNLA ဢဝ်မၢၵ်ႇမႃးပွႆႇၼၼ်ႉၼႃႇ မိူဝ်ႈပီၵၢႆၵေႃႈ သိုၵ်း TNLA ယၢမ်ႈမႃးယွၼ်းၶွၼ်ႇယဝ်ႉပွၵ်ႈၼိုင်ႈဢႃႈ။ ၸဝ်ႈၶွင်လၢၼ်ႉ ဢမ်ႇသႂ်ႇၶွၼ်ႇပၼ်ၶဝ်ဢႃႈ။ ယွၼ်ႉသိုၵ်း TNLA ဢဝ်မၢၵ်ႇပွႆႇ တၢင်းၼႃႈလၢၼ်ႉၶၢႆၶဝ်ႈၽၵ်းၼႆသေ ၵူၼ်းမိူင်းဢမ်ႇမီးလွင်ႈတိူဝ်ႉမၢတ်ႇၸဵပ်းသင်သေတႃႉ လူတ်ႉၵႃးၶွင်ပေႃႈမႄႈၵူၼ်းမိူင်းလမ်းၼိုင်ႈ ဢၼ်ဝႆႉတၢင်းၼႃႈလၢၼ်ႉ ဢၼ်သိုၵ်း TNLA ဢဝ်မၢၵ်ႇပွႆႇၼၼ်ႉတႄႉ လူႉလႅဝ်ၵႂႃႇၵမ်ႈၽွင်ႈဝႃႈၼႆ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 3 2020 ပူၼ်ႉမႃးၼၼ်ႉၵေႃႈ သိုၵ်း TNLA ဢွၵ်ႇလိၵ်ႈတဵၵ်းတဵင်ယွၼ်းၶွၼ်ႇ ႁူင်းလိုဝ်ႈသဝ်း ပွႆးယုင်ႇ ႁူင်းႁပ်ႉသိုဝ်ႉ မၢၵ်ႇၶဝ်ႈတဝ်ႈၼမ်ႉလႄႈ ပမ်ႉၼမ်ႉမၼ်း ၵူႈတီႈတီႈ ၼႂ်းၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇမိူၼ်ၵၼ်ၼႆၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈမႃးတူၺ်း လၢႆးႁဵတ်းလၢႆးသၢင်ႈၶွင်သိုၵ်းလွႆတဢၢင်း TNLA ၼႆႉၼႆၼေႃႈ။ ၸႂ်လွင်ႈတႃႇတေႁဵတ်းၽွၼ်းလီပၼ် ပေႃႈမႄႈၵူၼ်းမိူင်းယူႇၶႃႈႁႃႉၼႆၼေႃႈ။ ၶႃႈမႃး ဢႅတ်ႉၼုမ်ႇၼႆႉ မႃးထတ်းသၢင်တူၺ်းတႄႉ ဢမ်ႇၸႂ်ႈၼႆၼေႃႈ။ မၼ်းပဵၼ်ပုၼ်ႈသုၼ်ႇတူဝ်ၵူၺ်းသေလႄႈ မိူၼ်ၼင်ႇဝႃႈ ယိပ်းၵွင်ႈၵၢင်ႇသေလႄႈ မႃးၶီႇၼဵၵ်းတဵၵ်းတဵင်ၼႆၼေႃႈ ပေႉၵိၼ်လူလၢႆ ယွၼ်းဢဝ်ၶွင်လၢႆပေႃႈမႄႈၵူၼ်းမိူင်း ဢၼ်ၼႆႉဢမ်ႇလႆႈဝႃႈသိုၵ်းတႃႇတေ ႁႄႉၵင်ႈပၼ်ပေႃႈမႄႈၵူၼ်းမိူင်းလႄႈ ဢမ်ႇလႆႈႁဵတ်းၽွၼ်းလီပၼ်ပေႃႈမႄႈၵူၼ်းမိူင်းသင်ၼေႃႈ။ မိူၼ်တင်း ၵူၼ်းႁၢႆႉလူင်ၵူၺ်းၼႆၼေႃႈ။ မိူၼ်ၵူၼ်းႁၢႆႉလူင်သေလႄႈ ဢဝ်ၸႂ်ႉလၢႆးၵွင်ႈၵၢင်ႇသေလႄႈ ၵႂႃႇၶီႇၼဵၵ်းတဵၵ်းတဵင်ပိူၼ်ႈၼႆၼေႃႈ။ ယွၼ်းဢဝ်ၶူဝ်းၶွင်လၢႆပိူၼ်ႈ လႄႈ ၶီႇၼဵၵ်းတဵၵ်းတဵင် ယွၼ်းဢဝ် ငိုၼ်းတွင်းၶွင်ပေႃႈမႄႈၵူၼ်းမိူင်းၼႆၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ မိူၼ်ၼင်ႇၸုမ်း ၵူၼ်းႁၢႆႉလူင်ၼႆၼေႃႈ။ ဢမ်ႇၸႂ်ႈဝႃႈၸုမ်း တႃႇတေႁႄႉၵင်ႈပၼ်ပေႃႈမႄႈၵူၼ်းမိူင်းလႄႈ တႃႇတေႁဵတ်းၽွၼ်းလီပၼ်ပေႃႈမႄႈၵူၼ်းမိူင်းသင်ၼႆၼေႃႈ။ ဢၼ်ၼႆႉၵေႃႈ ပဵၼ်ဝႆႉၸိူင်ႉၼႆႁႃႉ သိုၵ်းလွႆ TNLA ၼႆၼေႃႈ။ ဢေႃႈၶႃႈ။ သိုပ်ႇသေၼႆႉၼႆႉ ႁဝ်းၵေႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသီႇၼႆႉၼေႃႈ။ ၽွင်းတၢင်ၵူႈမိူင်းမိူင်း ႁူမ်ႈၵၼ်တိုၵ်းသူၼ်းၼႆႉၼေႃႈ။ ၽွင်းၸိူဝ်ႉမႅင်းတၢင်းပဵၼ် ၽႆးလၢမ်းယူႇၼႆႉ ႁႂ်ႈၵိုတ်းတိုၵ်း ပၢင်တိုၵ်းၼႂ်းမိူင်းႁူမ်ႈတုမ်ၼႆႉၼေႃႈ။ ၽွင်းယၢမ်းၵူႈမိူင်းမိူင်း ဢၼ်ၼႂ်းလုမ်ႈၾႃႉ ဢွၼ်ၵၼ်တိုၵ်းတေႃးလႄႈ ၵႅတ်ႇၶႄႁႄႉၵင်ႈလွင်ႈၽေးလၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 ယူႇၼႆႉ တီႈၼႂ်းမိူင်းႁူမ်ႈတုမ် မိူၼ်ၼင်ႇ တီႈမိူင်းရၶႅင်ႇလႄႈ မိူင်းၶျၢင်း ယင်းတိုၵ်ႉမီးလွင်ႈ တိုၵ်းယိုဝ်းၵၼ်ယူႇလႄႈ ႁႂ်ႈလႆႈၵိုတ်းတိုၵ်းၵၼ်ၼႆ ၽွင်းတၢင်ၵူႈမိူင်းမိူင်း ဢၼ်မီးတီႈမိူင်းႁူမ်ႈတုမ် ႁူမ်ႈၵၼ်ဢွၵ်ႇလိၵ်ႈတိုၵ်းသူၼ်းဝႆႉ ၼင်ႇၼႆ။ မိူဝ်ႈဝၼ်းထီႉ 1 လိူၼ်ထီႉ 4 2020 ပူၼ်ႉမႃးၼၼ်ႉၼႆႉ လိူၼ် 5 မႂ်ႇ 9 ၶမ်ႈၼၼ်ႉ ၽွင်းတၢင်ၵူႈမိူင်းမိူင်း ဢၼ်မီးတီႈမိူင်းႁူမ်ႈတုမ် လႆႈႁူမ်ႈၵၼ်ဢွၵ်ႇလိၵ်ႈပိုၼ်ၽၢဝ်ႇ တိုၵ်းသူၼ်းဝႆႉၼင်ႇၼႆ။ ဢၼ်ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ တွၼ်ႈၽၢင်ႉပႃးဝႆႉဝႃႈ ၼႂ်းမိူင်းရၶႅင်ႇလႄႈ မိူင်းၶျၢင်း ယင်းတိုၵ်ႉမီးလွင်ႈပိုတ်းယိုဝ်းၵၼ်သေ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ လႆႈလူႉတၢႆလႄႈ လႆႈပၢႆႈၽေးပၢင်တိုၵ်းတင်းၼမ်။ လိူဝ်သေၼၼ်ႉ ၼႂ်းပိုၼ်ႉတီႈမၢင်တီႈၵေႃႈ မီးလွင်ႈၶဵင်ႈၶႅင်ၵၢၼ်သိုၵ်းဝႆႉယူႇလႄႈ လီလႆႈမႆႈၸႂ် ၵူဝ်လႆႈပဵၼ်ပၢင်တိုၵ်းထႅင်ႈၼႆယဝ်ႉၼႆၼေႃႈ။ ဢၼ်ၼႆႉၵေႃႈ ၽွင်းတၢင်ၵူႈမိူင်းမိူင်းၼႆႉၼႃႇ တိုၵ်းသူၼ်းႁႂ်ႈ မိူင်းႁူမ်ႈတုမ်ၼေႃႈ ၵိုတ်းလိုဝ်ႈပၢင်တိုၵ်းဝႆႉၵွၼ်ႇၼေႃႈ။ မိူဝ်ႈၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပဵၼ်ၽွင်းယၢမ်း ယေႃးၵႃႇတၢင်းပဵၼ်ၼႆႉၼေႃႈ ၸိူဝ်ႉမႅင်းၶူဝ်ႇဝိတ်ႉ 2019 တိုၵ်ႉႁၢဝ်ႈႁႅင်းဝႆႉႁႃႉ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တေလႆႈဝႃႈ ၶႂ်ႈၵႂႃႇၸွတ်ႇ မီးဝႆႉၵူႈဝၢၼ်ႈ ယဝ်ႉၵေႃႈ ၵူႈမိူင်းယဝ်ႉၼႆႁႃႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်ယေႃးၵႃႇတၢင်းပဵၼ် တီႈဢၼ်ႁၢဝ်ႈႁႅင်းဝႆႉၼႆၼေႃႈ။ မႃးတဵမ်ပီႈၼွင်ႉတႆး မႃးတဵမ်ပီႈၼွင်ႉထႆး ပီႈၼွင်ႉၵူႈဝၢၼ်ႈၵူႈမိူင်းၼႆႉၵေႃႈ လႆႈၺႃးတူၵ်းတၢင်းယၢပ်ႇၽိုတ်ႇ ၵိၼ်းၸႂ်ဝႆႉ ႁင်းၽႂ်ႁင်းမၼ်းႁႃႉ ဝၼ်းမိူဝ်ႈၼႆႉၼႆၼေႃႈ။ ဢေႃႈၶႃႈ တႃႇၶမ်ႈၶိုၼ်းၼႆႉၼႆႉၵေႃႈ လၢႆးၵၢၼ်ပုၵ်းတႆးတိုၼ်ႇၼႆႉ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႃႇ ၵေႃႈၵွႆႈမႃးႁူပ်ႉမႃး